မိူဝ်ႈႁိုင်သေႁိုင်ပူၼ်ႉမႃးယဝ်ႉၼၼ်ႉ တီႈၼႂ်းမိူင်းသူႇထွၼ်းၽႃႇၼိတ်ႉ ဢၼ်ႁိူဝ်ႈႁိူင်း ၽၢႆႇတႂ်ႈၸဝ်ႈၶုၼ်ႁေႃၶမ်း ၵႆလိူတ်ႉ လႄႈတင်းၸဝ်ႈၼၢင်းမေႇသီႇၸၼ်ႇတႃႇ။ ၶႃတင်းသွင်ၸဝ်ႈၼႆႉ မီးလုၵ်ႈယိင်းယူႇသၢမ်ၵေႃႉ လူၺ်ႈၵေႃႉယႂ်ႇၼၼ်ႉ မီးၸိုဝ်ႈဝႃႈ ၸဝ်ႈယိင်းပိၼ်ႇၽၵႃႇ လႄႈၵေႃႉၵၢင်ၼၼ်ႉသမ်ႉ မီးၸိုဝ်ႈဝႃႈ ၸဝ်ႈယိင်းၵႅဝ်ႈတႃႇရႃႇ လႄႈၵေႃႉလိုၼ်းသုတ်းၼၼ်ႉ မီးၸိုဝ်ႈဝႃႈ ၸဝ်ႈယိင်းသေႃႉၵဵတ်ႇ ၼႆသေ လႄႈဢၼ်ပဵၼ်ၸဝ်ႈယိင်းၵေႃႉယႂ်ႇ လႄႈၵေႃႉလိုၼ်းသုတ်းၼၼ်ႉ ႁၢင်ႈလီၽႃငၢမ်းသေ ပဵၼ်ၸဝ်ႈယိင်းဢၼ်ၼႃႈတႃႁၢင်ႈလီတႄႉတႄႉဝႃႈဝႃႈ ၵိုင်ႇတၢင်ႇၵိူတ်ႇမႃးပဵၼ်လုၵ်ႈၸဝ်ႈလုၵ်ႈၶုၼ်။ ၵူၺ်းၵႃႈ ပုၼ်ႈတႃႇၸဝ်ႈယိင်းၵႅဝ်ႈတႃႇရႃႇ ၵေႃႉၵၢင်ၼၼ်ႉသမ်ႉ ၼႃႈတႃႁၢင်ႈၸႃႉလီၵူဝ်လူင်သေ ထိုင်တီႈၵူၼ်းဝၢၼ်ႈၵူၼ်းမိူင်း လိုဝ်းလင်ၵၼ်ဝႃႈ မၼ်းၼၢင်းၼႆႉပဵၼ်တူဝ်ပႅၵ်ႇပိူင်ႈ လႄႈၵမ်ႈၽွင်ႈၵေႃႈလၢတ်ႈၵၼ်ဝႃႈ ၸဝ်ႈယိင်းၵေႃႉၼႆႉပဵၼ်ၵူၼ်းၶိူၵ်ႈဝၢၼ်ႈၶိူၵ်ႈမိူင်းယူႇၵႂႃႇၸိုင် ၸၢင်ႈႁဵတ်းႁႂ်ႈဝၢၼ်ႈမိူင်းၼႆႉလူႉလႅဝ် ယွၼ်ႉပိူဝ်ႈမၼ်းၼႆသေ လႄႈမိူဝ်ႈဢၼ်ၵႂၢမ်းၸိူဝ်းၼႆႉလိုဝ်းလင်ၵၼ် ဢူၼ်ပၼ်းၵႂႃႇထိုင်တီႈၼႂ်းဝၢင်းႁေႃ ၸင်ႇႁဵတ်းႁႂ်ႈဢၼ်ပဵၼ်ၸဝ်ႈၼိူဝ်ႁူဝ်ၵႆလိူတ်ႉၼႆႉ မႆႈၸႂ်သေ ၵမ်းၼၼ်ႉၵေႃႈ ၸင်ႇလႆႈၵႂႃႇႁွင်ႉဢၼ်ပဵၼ်မေႃတွၵ်ႇလူင် ပိူဝ်ႈတႃႇႁႂ်ႈမႃးတွၵ်ႇတူၺ်းၵမ်ႇၸႃႇတႃႇလုၵ်ႈသၢဝ်မၼ်းၼႆသေ လႄႈၵမ်းၼၼ်ႉၵေႃႈ ဢၼ်ပဵၼ်မေႃတွၵ်ႇလူင်ၵေႃႉၼႆႉယဝ်ႉၵေႃႈ မႃးၼပ်ႉသွၼ်ႇတူၺ်းၵမ်ႇၸႃႇတႃႇၸဝ်ႈယိင်းၵႅဝ်ႈတႃႇရႃႇယဝ်ႉၵေႃႈ ဢၼ်ပဵၼ်မေႃတွၵ်ႇလူင်ၵေႃႈ ၸင်ႇလႆႈလၢတ်ႈတီႈၸဝ်ႈၶုၼ်ႁေႃၶမ်းဝႃႈ ၸဝ်ႈယိင်းဢွၼ်ႇၼႆႉပဵၼ်ၵူၼ်းၶိူၵ်ႈဝၢၼ်ႈၶိူၵ်ႈမိူင်း မိူဝ်းၼႃႈမႃး ၸၢင်ႈႁဵတ်းႁႂ်ႈဝၢၼ်ႈမိူင်းလူႉလႅဝ်။ ၵမ်းၼၼ်ႉၵေႃႈ ၸင်ႇႁဵတ်းႁႂ်ႈၸဝ်ႈၼိူဝ်ႁူဝ်ၵႆလိူတ်ႉၼႆႉ တူၵ်းၸႂ်သေ လႄႈၸင်ႇထၢမ်ဝႃႈ ၸွင်ႇမီးလွၵ်းလၢႆးတႃႇတေၵႄႈလိတ်ႈယူႇႁိုဝ်။ ၵမ်းၼၼ်ႉ မေႃတွၵ်ႇလူင်ၵေႃႈ ၸင်ႇလၢတ်ႈဢွၵ်ႇမႃးဝႃႈ သင်ၸိူင်ႉဝႃႈႁႂ်ႈလီတႄႉ ႁႂ်ႈၶႃႈႁႅမ်ပႅတ်ႈၸဝ်ႈယိင်းဢွၼ်ႇၵေႃႉၼႆႉသေ ၵူႈၸိူဝ်ႉၵူႈလွင်ႈၵေႃႈ တေလႆႈၶႅမ်ႉလႅပ်ႈ။ လႄႈမိူဝ်ႈထိုင်မႃးၶၢဝ်းယၢမ်းၵၢင်ၶိုၼ်း ဢၼ်ပဵၼ်ၸဝ်ႈၶုၼ်ႁေႃၶမ်းၵႆလိူတ်ႉၵေႃႈ ၸင်ႇလႆႈမႃးတီႈႁၢင်ႈႁေႃလုၵ်ႈသၢဝ်မၼ်းသေ ပိူဝ်ႈတႃႇတေဢၢၼ်းမႃးၶႃႈႁႅမ်ပႅတ်ႈ။ ၵူၺ်းၵႃႈ မိူဝ်ႈၽွင်းၸၼ်လၢပ်ႇၵႅမ်တူဝ်ဢွၵ်ႇမႃးသေ လွင်ႈႁၵ်ႉဢွၼ်ႇတီႈၼႂ်းၵၢင်ၵႄႈပေႃႈလႄႈလုၵ်ႈၼၼ်ႉၵေႃႈ ယိင်ႈယႂ်ႇသေ မၼ်းၵေႃႈၸင်ႇဢမ်ႇႁတ်းၶႃႈႁႅမ်။ ၵူၺ်းၵႃႈ ၼႂ်းၶၢဝ်းယၢမ်းၼၼ်ႉ ဢၼ်ပဵၼ်ၸဝ်ႈၼၢင်းမေႇသီႇၸၼ်ႇထႃႇၵေႃႈ ၸင်ႇၶဝ်ႈမႃးႁၼ်သေ ၸင်ႇၼႅတ်ႈၶဝ်ႈမႃးႁၢမ်ႈသီးၵေႃႉပဵၼ်ၽူဝ် လႄႈၸင်ႇၼႅတ်ႈၶဝ်ႈမႃးဢွၼ်ႇဝွၼ်းယွၼ်းဢဝ်ဢသၢၵ်ႈဢၼ်ပဵၼ်လုၵ်ႈသၢဝ်သေ လႄႈၸင်ႇလၢတ်ႈဝႃႈ တေယွၼ်းပိၼ်ႇလွၵ်းလၢႆးၵႂႃႇပွႆႇပႅတ်ႈလုၵ်ႈသၢဝ်တီႈၼႂ်းပႃႇထိူၼ်ႇဢဝ်ၼႆသေ ၵမ်းၼၼ်ႉ ဢၼ်ပဵၼ်ၸဝ်ႈၼိူဝ်ႁူဝ်ၵေႃႈ ၸင်ႇလႆႈသင်ႇႁႂ်ႈသိုၵ်းႁၢၼ်ၶဝ် မႃးယွပ်းဢဝ်တူဝ်ဢၼ်ပဵၼ်ၸဝ်ႈယိင်းဢွၼ်ႇၵႅဝ်ႈတႃႇရႃႇၼႆႉသေ ပိူဝ်ႈတႃႇတေၵႂႃႇပွႆႇဝႆႉတီႈၼႂ်းပႃႇထိူၼ်ႇလိုၵ်ႉ။ လႄႈၵမ်းၼၼ်ႉ ဢၼ်ပဵၼ်ၸဝ်ႈၼၢင်းၸၼ်ႇထႃႇၵေႃႈ ဢွၼ်ႇဝွၼ်း ပိူဝ်ႈတႃႇတေယွၼ်းၵႂႃႇၸွမ်း ၼင်ႇႁိုဝ်တေလႆႈၵႂႃႇႁၼ်တီႈယူႇတီႈၵိၼ်လုၵ်ႈသၢဝ် ဝႃႈလွတ်ႈၽေးလီၼႆသေ လႄႈၵမ်းၼၼ်ႉ ဢၼ်ပဵၼ်ၸဝ်ႈၼိူဝ်ႁူဝ်ၵေႃႈ ၸင်ႇလႆႈယွမ်းႁႂ်ႈဢၼ်ပဵၼ်ၸဝ်ႈၼၢင်းမေႇသီႇၸၼ်ႇထႃႇၼႆႉ ၵႂႃႇသူင်ႇလုၵ်ႈသၢဝ်မၼ်း။ လႄႈၵမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈၼၢင်းမေႇသီႇၸၼ်ႇထႃႇ လႄႈတင်းၸဝ်ႈယိင်းဢွၼ်ႇၵႅဝ်ႈတႃႇရႃႇ ဢၼ်ၼႃႈတႃပႅၵ်ႇပိူင်ႈလီၵူဝ်လူင်ၼၼ်ႉၵေႃႈ ၸင်ႇလႆႈဢွၼ်ၵၼ်ႁၢင်ႈႁႅၼ်းလေႃးမႃႉသေ လတ်းၶဝ်ႈၵႂႃႇတီႈၼႂ်းၵၢင်ပႃႇထိူၼ်ႇလိုၵ်ႉ ပိူဝ်ႈတႃႇတေၵႂႃႇပွႆႇပႅတ်ႈၸဝ်ႈယိင်းဢွၼ်ႇၵေႃႉၼႆႉၼႆသေ လႄႈဢၼ်ပဵၼ်ၸဝ်ႈယိင်းဢွၼ်ႇၵႅဝ်ႈတႃႇရႃႇတႄႉ ဢမ်ႇပႆႇႁူႉလွင်ႈသင် မၼ်းၵိူဝ်းထၢင်ႇဝူၼ်ႉဝႃႈ ဢၼ်ပဵၼ်ၸဝ်ႈမႄႈၼႆႉ ဢွၼ်မၼ်းၵႂႃႇလႄႇတီႈၼႂ်းပႃႇထိူၼ်ႇၼႆၵူၺ်း။ လၵ်ႉလွမ်ၸူမ်းယုမ်ႉဝႆႉယူႇတီႈၼႂ်းၸႂ်မၼ်းသေ မီးတၢင်းသိူဝ်းၸွမ်းတွင်ႈၵႂႃႇပွၵ်ႈၼႆႉယူႇ လူၺ်ႈတီႈၸဝ်ႈယိင်းဢွၼ်ႇၵေႃႉၼႆႉ ဢမ်ႇပႆႇႁူႉသင်သေဢိတ်း။ လႄႈမိူဝ်ႈမႃးထိုင်သႂ်ႇတီႈႁိမ်းၼွင်ၼမ်ႉတီႈၼိုင်ႈသေ ၵမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈၼၢင်းၸၼ်ႇထႃႇၵေႃႈ ၸင်ႇလႆႈသင်ႇႁႂ်ႈသိုၵ်းႁၢၼ်ၶဝ် ႁဵတ်းပၼ်သုမ်ႉၸဝ်ႈယိင်းဢွၼ်ႇၵႅဝ်ႈတႃႇရႃႇၼႆႉ ဝႆႉႁိမ်းၽင်ႇၼမ်ႉၼႆႉသေ ဢၼ်ပဵၼ်ၸဝ်ႈၼၢင်းၸၼ်ႇထႃႇၵေႃႈ ယူႇၸွမ်းလုၵ်ႈသၢဝ်မၼ်းယူႇတီႈၼႆႈ ၶၢဝ်းတၢင်းႁိုင်ယူႇ 7 ဝၼ်းသေ လႄႈမိူဝ်ႈဢၼ်ထိုင်ၶၢဝ်းယၢမ်းတေလႆႈပွၵ်ႈမိူဝ်းၶိုၼ်းတီႈဝၢၼ်ႈမိူင်းယဝ်ႉၵေႃႈ မိူဝ်ႈၽွင်းဢၼ်ၶမ်ႈၶိုၼ်းထီႉၸဵတ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈယိင်းၵႅဝ်ႈတႃႇရႃႇၵေႃႈ လႆႈၼွၼ်းလပ်းၵႂႃႇသေ ၵမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈၼၢင်းမေႇသီႇၵေႃႈ တေလႆႈၽၢတ်ႇယၢၼ်လုၵ်ႈမၼ်းယဝ်ႉလႄႈ ၸင်ႇလႆႈမႃးဢွၼ်ႇဝွၼ်းထိုင်ၸဝ်ႈမႄႈထေႃးရၼီႇ လႄႈတင်းၽီပႂ်ႉထိူၼ်ႇပႂ်ႉၶိူဝ်းၶဝ် ႁႂ်ႈၸွမ်းၸွႆႈတူၺ်းထိုင်ပၼ်လုၵ်ႈသၢဝ်မၼ်း ႁႂ်ႈလွတ်ႈၽေးလီၼႆသေ လႄႈမိူဝ်ႈဢၼ်မၼ်းၼၢင်းသူးတွင်းဝႆႉပၼ်ၸိူင်ႉၼင်ႇၼၼ်ယဝ်ႉၵေႃႈ မၼ်းလႄႈတင်းသိုၵ်းႁၢၼ်မၼ်းၵေႃႈ ၸင်ႇလႆႈဢွၼ်ၵၼ်ပွၵ်ႈမိူဝ်းၶိုၼ်းတီႈဝၢၼ်ႈမိူင်း။ လႄႈမိူဝ်ႈဢၼ်ထိုင်မႃးၶၢဝ်းယၢမ်းၵၢင်ၼႂ် မိူင်းလႅင်းၽႃႉပၢင်ႇ ဢၼ်ပဵၼ်ၸဝ်ႈယိင်းၵႅဝ်ႈတႃႇရႃႇၵေႃႈ တိုၼ်ႇၶိုၼ်ႈမႃးသေ ၸွမ်းႁွင်ႉႁႃၵေႃႉပဵၼ်မႄႈ ၵူၺ်းၵႃႈဝႃႈ ဢမ်ႇႁၼ်ငဝ်းၽႂ်ယူႇတီႈႁိမ်းသုမ်ႉမၼ်းယဝ်ႉ။ လႄႈဢၼ်ပဵၼ်ၸဝ်ႈယိင်းဢွၼ်ႇၼႆႉၵေႃႈ ႁွင်ႉသႅၼ်ႁႆႈႁႃၵေႃႉပဵၼ်မႄႈသေ ႁွင်ႉႁႆႈယူႇႁဵတ်းၸိူင်ႉၼၼ်။ ၵူၺ်းၵႃႈဝႃႈ ဢမ်ႇဝႃႈတေႁွင်ႉသႅၼ်တၢၼ်ႇႁိုဝ်ၵေႃႈ ဢမ်ႇႁၼ်ၽႂ်မႃး။ လႄႈဢၼ်ပဵၼ်ၸဝ်ႈယိင်းဢွၼ်ႇၵေႃႉၼႆႉၵေႃႈ ၸင်ႇလႆႈလၵ်ႉလွမ်ၵူဝ် လႄႈမၼ်းၼၢင်းၵေႃႈ ဢမ်ႇယွမ်းသုမ်း ၶတ်းၸႂ်ႁွင်ႉႁႃၵေႃႉပဵၼ်မႄႈသေ ပႂ်ႉမုင်ႈမွင်းတၢင်းၵေႃႉပဵၼ်မႄႈ တေႃႇၵၢင်ဝၼ်းသမ်ႉပေႃးၸမ်တူၵ်း။ လႄႈၵမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈယိင်းဢွၼ်ႇၵႅဝ်ႈတႃႇရႃႇၵေႃႈ ၸင်ႇလႆႈလူင်းၵႂႃႇဢၢပ်ႇၼမ်ႉ လႄႈတၵ်းၵိၼ်ၼမ်ႉ ပိူဝ်ႈတႃႇတေယႃႈၸႂ်သေ ၶဝ်ႈၵႂႃႇၼွၼ်းၶိုၼ်း တီႈၼႂ်းသုမ်ႉဢွၼ်ႇမၼ်းၼၢင်း။ လႄႈမိူဝ်ႈဢၼ်တိုၼ်ႇမႃးထႅင်ႈၵၢင်ၼႂ်ထႅင်ႈဝၼ်းၼိုင်ႈၼၼ်ႉၵေႃႈ ဢၼ်ပဵၼ်ၸဝ်ႈယိင်းဢွၼ်ႇၵႅဝ်ႈတႃႇရႃႇၵေႃႈ ဢမ်ႇႁၼ်ၽႂ်။ ထိုင်တီႈၸဝ်ႈယိင်းၼႆႉ လွမ်ႁူႉတူဝ်မႃးယဝ်ႉဝႃႈ မၼ်းၼၢင်းထုၵ်ႇမႃးပွႆႇၽႃႈဝႆႉတီႈၼႂ်းပႃႇထိူၼ်ႇ ၵွပ်ႈပိူဝ်ႈလွင်ႈႁၢင်ႈၸႃႉဢွၼ်ႇမၼ်းၼၢင်းၼႆသေ ၵမ်းၼၼ်ႉ ဢၼ်ပဵၼ်ၸဝ်ႈယိင်းဢွၼ်ႇၵႅဝ်ႈတႃႇရႃႇၵေႃႈ ၸင်ႇလႆႈၶတ်းၸႂ်ၶဝ်ႈၵႂႃႇတီႈၼႂ်းပႃႇထိူၼ်ႇ ႁႃမၢၵ်ႇမႆႉမၢၵ်ႇတွၵ်ႇ ပိူဝ်ႈတႃႇတေမႃးလဵင်ႉသၢႆၸႂ်။ ၵူၺ်းၵႃႈ ၸဝ်ႈယိင်းဢွၼ်ႇ ယၢမ်ႈယူႇတီႈၼႂ်းႁၢင်ႈႁေႃ ဢမ်ႇယၢမ်ႈႁဵတ်းၶဝ်ႈႁုင်ၽၵ်းသေ မီးပိူၼ်ႈႁုင်မႃးတမ်းယူႇတႃႇသေႇလႄႈ မႃးႁႃလဵင်ႉသၢႆၸႂ်တူဝ်ၸဝ်ႈၵဝ်ႇၵေႃႈ ပဵၼ်လွင်ႈယၢပ်ႇ။ တေလႆႈၵႂႃႇတၵ်းၼမ်ႉမႃးဝႆႉၵိၼ် လႄႈႁႃမၢၵ်ႇမႆႉမၢၵ်ႇတွၵ်ႇ ပိူဝ်ႈတႃႇတေမႃးလဵင်ႉသၢႆၸႂ်။ ၵူၺ်းၵႃႈ မၼ်းၵေႃႈယၢပ်ႇယဵၼ်း ပုၼ်ႈတႃႇလုၵ်ႈဢွၼ်ႇ ဢႃႇယု 10 ၶူပ်ႇ ၸိူင်ႉၼင်ႇၸဝ်ႈယိင်းၼႆႉ။ ၵွပ်ႈပိူဝ်ႈၸိူင်ႉၼၼ် ဢၼ်ပဵၼ်ၸဝ်ႈမႄႈၼၢင်းမႆႉ လႄႈၽီပႂ်ႉထိူၼ်ႇပႂ်ႉၶိူဝ်းၶဝ်ၵေႃႈ ယိၼ်းဢီးလူတေႃႇၼိူဝ်ၸဝ်ႈယိင်းဢွၼ်ႇၵေႃႉၼႆႉၼႃႇ။ လႄႈမိူဝ်ႈဢၼ်ထိုင်မႃးၶမ်ႈၶိုၼ်းၼိုင်ႈၼၼ်ႉ မိူဝ်ႈၽွင်းဢၼ်ၸဝ်ႈယိင်းတိုၵ်ႉၼင်ႈၶီငဝ်ႁွင်ႉႁႆႈယူႇၼၼ်ႉၵေႃႈ ဢၼ်ပဵၼ်ၸဝ်ႈမႄႈၼၢင်းမႆႉၵေႃႈ ၸင်ႇလႆႈၼႄတူဝ်ဢွၵ်ႇမႃးသေ လႄႈၸင်ႇလႆႈမႃးလၢတ်ႈတေႃႇဢၼ်ပဵၼ်ၸဝ်ႈယိင်းဢွၼ်ႇၵႅဝ်ႈတႃႇရႃႇသေ လၢတ်ႈဝႃႈမၼ်းၼၢင်းပဵၼ်ၼၢင်းမႆႉၼႆသေ မိူဝ်ႈယၢမ်းၼင်ႇၼၼ်ၵေႃႈ ၸင်ႇလၢတ်ႈဝႃႈ ယိၼ်းဢီးလူတေႃႇၼိူဝ်ၸဝ်ႈယိင်းၵႅဝ်ႈတႃႇရႃႇ တီႈထုၵ်ႇပွႆႇၽႃႈယူႇတီႈၼႂ်းပႃႇထိူၼ်ႇ။ လႄႈၽၢႆႇတၢင်းၸဝ်ႈယိင်းၵႅဝ်ႈတႃႇရႃႇၵေႃႈ မိူဝ်ႈလႆႈႁၼ်ၼၢင်းမႆႉ ပွၵ်ႈဢွၼ်တၢင်းသုတ်းၵေႃႈ ပဵၼ်ဢၼ်တူၵ်းၸႂ်လူင်ၵႂႃႇ။ ၵူၺ်းၵႃႈ မၼ်းၼၢင်းၵေႃႈဢမ်ႇၵူဝ် ၵွပ်ႈပိူဝ်ႈဝႃႈ ဢၼ်ပဵၼ်ၸဝ်ႈမႄႈၼၢင်းမႆႉၼႆႉ ႁဵတ်းလီတေႃႇၼိူဝ်မၼ်းၼၢင်း။ လႄႈတႄႇဢဝ်မိူဝ်ႈၼၼ်ႉမႃး ၸဝ်ႈယိင်းၵႅဝ်ႈတႃႇရႃႇၵေႃႈ ၸင်ႇလႆႈထုၵ်ႇ ဢၼ်ပဵၼ်ၼၢင်းၽီမႆႉ လႄႈၽီထိူၼ်ႇၽီၶိူဝ်းၶဝ် လဵင်ႉလူမၼ်း လႄႈတေၵႆႉႁဵတ်းပၼ်ၶဝ်ႈၼမ်ႉတၢင်းၵိၼ် ပုၼ်ႈတႃႇႁႂ်ႈမၼ်းၼၢင်းလႆႈၵိၼ်သေ ႁဵတ်းပၼ်ၼမ်ႉသႂ် ပုၼ်ႈတႃႇႁႂ်ႈမၼ်းၼၢင်းလႆႈၵိၼ်။ ထိုင်တီႈၶၢဝ်းယၢမ်းလႆႈပူၼ်ႉၵႂႃႇထိုင် 10 ပီ ဢၼ်ပဵၼ်ၸဝ်ႈယိင်းၵႅဝ်ႈတႃႇရႃႇၵေႃႈ ၵေႃႉယႂ်ႇပဵၼ်သၢဝ်ယဝ်ႉ။ ၵူၺ်းၵႃႈဝႃႈ ၼိုင်ႈၵေႃႉယႂ်ႇၵႃႈႁိုဝ်ၵေႃႈ ၼႃႈတႃမၼ်းၼၢင်း ယိင်ႈႁၢင်ႈၸႃႉမႃးၼိူဝ်ၵဝ်ႇ။ လင်မၼ်းၼၢင်းတေၶူတ်းၵွမ်း ၼႃႈတႃၵေႃႈတေႁၢင်ႈၸႃႉ ႁၢင်ႈလီၵူဝ်လူင်သေ မီးယူႇဝၼ်းၼိုင်ႈ မိူဝ်ႈၽွင်းဢၼ်ၸဝ်ႈယိင်းၵႅဝ်ႈတႃႇရႃႇ ၵႂႃႇလၢင်ႉၼႃႈမၼ်းသေ လႆႈႁၼ်ငဝ်းတူဝ်ၸဝ်ႈၵဝ်ႇ တီႈၼႂ်းၼမ်ႉၼၼ်ႉၵေႃႈ ၸင်ႇႁဵတ်းႁႂ်ႈမၼ်းၼၢင်းလႆႈႁွင်ႉႁႆႈဢွၵ်ႇမႃးသေ ၽိတ်းၸႂ် ၵွပ်ႈပိူဝ်ႈမၼ်းၼၢင်းၼႆႉ ဢမ်ႇႁၢင်ႈလီမိူၼ်ၼင်ႇပီႈသၢဝ် လႄႈၼွင်ႉသၢဝ်မၼ်း ထိုင်တီႈလႆႈၽုၵ်ႇပွႆႇၽႃႈယူႇတီႈၼႂ်းပႃႇထိူၼ်ႇၸိူင်ႉၼင်ႇၼႆ။ လႄႈၵမ်းၼၼ်ႉၵေႃႈ ၸင်ႇႁဵတ်းႁႂ်ႈဢၼ်ပဵၼ်ၽီပႂ်ႉတူၼ်ႈမႆႉတူၼ်ႈတွၵ်ႇ လႄႈၸဝ်ႈမႄႈထေႃးရၼီႇၶဝ် ယိၼ်းဢီးလူတေႃႇၼိူဝ်ၸဝ်ႈယိင်းၵေႃႉၼႆႉၼႃႇ။ လႄႈၶဝ်ၵေႃႈ ၸင်ႇလႆႈႁႃလွၵ်းလၢႆးမႃးၸွႆႈထႅမ်မၼ်း။ ၸဝ်ႈမႄႈၼၢင်းမႆႉၵေႃႈ ဢဝ်မၢၵ်ႇမႆႉၵႄႈၶႅၼ်ႇမႃးပၼ် ႁႂ်ႈမၼ်းၼၢင်းလႆႈၵိၼ် ပုၼ်ႈတႃႇၼိူဝ်ႉတူဝ်တေလီမႃးၶိုၼ်း။ လႄႈၶုၼ်ၽီမႆႉၵေႃႈ ၸင်ႇလႆႈဢဝ်မွၵ်ႇမႆႉဢၼ်ၼိုင်ႈမႃးပၼ်မၼ်းၼၢင်း ၼင်ႇႁိုဝ်ဢၢႆတူဝ်မၼ်းၼၢင်းတေလႆႈႁွမ်။ လႄႈၸဝ်ႈမႄႈထေႃးရၼီႇၵေႃႈ ဢဝ်မွၵ်ႇလေႇလဝတီႇမႃးပၼ် ႁႂ်ႈမၼ်းၼၢင်းလႆႈၵိၼ် ၼင်ႇႁိုဝ်ၼႃႈတႃႁၢင်ႈၸႃႉၸဝ်ႈယိင်းၼၼ်ႉ တေလႆႈႁၢႆၵႂႃႇၼႆသေ မိူဝ်ႈဢၼ်ၸဝ်ႈယိင်းၵႅဝ်ႈတႃႇရႃႇ လႆႈငိၼ်းၸိူင်ႉၼင်ႇၼၼ်ယဝ်ႉၵေႃႈ ၸင်ႇၼႅတ်ႈၵိၼ်တင်းမူတ်းသေ ထိုင်တီႈႁဵတ်းႁႂ်ႈဢၼ်ပဵၼ်ၶူဝ်းၶွင်ၵႄႈၶႅၼ်ႇၸိူဝ်းၼႆႉ လႆႈလႅၵ်ႈလၢႆႈတူဝ်ၸဝ်ႈယိင်းသေ ၼိူဝ်ႉတူဝ်ဢၼ်ၶူတ်းငေႃးၵေႃႈ လႆႈၶိုၼ်းမႃးသိုဝ်ႈသေ ၵမ်းၼၼ်ႉၵေႃႈ ဢၼ်ပဵၼ်ႁၢင်ႈၽၢင်ၸဝ်ႈယိင်းၵေႃႈ ၸင်ႇလႆႈႁၢင်ႈလီမႃး ပေႃးတၢၼ်ႇဝႃႈပဵၼ်ၼၢင်းၽီယဝ်ႉ။ လႄႈမိူဝ်ႈယၢမ်းဢၼ်ႁၢင်ႈၽၢင်ၸဝ်ႈယိင်းႁၢင်ႈလီၶိုၼ်ႈမႃးၶိုၼ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈယိင်းၵႅဝ်ႈတႃႇရႃႇ လႆႈၵႂႃႇတူၺ်းႁၢင်ႈတူဝ်ၸဝ်ႈၵဝ်ႇ တီႈၼႂ်းၼွင်ၼမ်ႉသေ ဢၼ်ပဵၼ်ၸဝ်ႈယိင်းၵႅဝ်ႈတႃႇရႃႇၵေႃႈ ႁွင်ႉႁႆႈဢွၵ်ႇမႃး လူၺ်ႈလွင်ႈယိၼ်းၸူမ်း။ လႄႈမိူဝ်ႈယၢမ်းၼင်ႇၼၼ်ၵေႃႈ ဢၼ်ပဵၼ်ၸဝ်ႈမႄႈၽီမႆႉ လႄႈတင်းၶုၼ်ၽီၶဝ်ၵေႃႈ လႆႈႁၼ်ယဝ်ႉၵေႃႈ ၸင်ႇလႆႈၸူမ်းၸွမ်းမၼ်းၼၢင်း လႄႈပဵင်းပေႃးၸႂ် တီႈႁဵတ်းႁႂ်ႈမၼ်းၼၢင်းလႆႈမီးတၢင်းသိူဝ်းၸိူင်ႉၼင်ႇၼႆ။ လႄႈၼႂ်းၶမ်ႈၶိုၼ်းၼၼ်ႉ ဢၼ်ပဵၼ်ၸဝ်ႈယိင်းၵႅဝ်ႈတႃႇရႃႇ ၵိၼ်တၢင်းၵိၼ်ယဝ်ႉၵေႃႈ ၸင်ႇၼႅတ်ႈၶဝ်ႈမိူဝ်းၼွၼ်းတဵမ်ၸဝ်ႉသေ ၵူၺ်းၵႃႈ ယူႇယူႇၼႂ်းၶမ်ႈၶိုၼ်းၼၼ်ႉၵေႃႈ ၸင်ႇလႆႈမီးသဵင်မႃႉ လိုပ်ႈလမ်းၵၼ်ၽၢႆႇတၢင်းၼွၵ်ႈသေ ထိုင်တီႈႁဵတ်းႁႂ်ႈသတ်းတီႈၼႂ်းပႃႇထိူၼ်ႇ ဢွၼ်ၵၼ်တူၵ်းၸႂ်သေလႅၼ်ႈပၢႆႈ။ ၵမ်းၼၼ်ႉ ၸင်ႇလႆႈမီးၸဝ်ႈၸၢႆး ဢၼ်မီးၸိုဝ်ႈဝႃႈ ၵရိတ်ႉၼိၽူပ်ႉၼႆသေ ၵွပ်ႈပိူဝ်ႈၸဝ်ႈၸၢႆးၵႂႃႇလႄႇၸွမ်းၶႅပ်ႇလိၼ်လိၼ်ဝၢၼ်ႈမိူင်း လႄႈ ၺႃးၸုမ်းၸူၼ်ၸွမ်းၶႃႈယမ်မၼ်းၸဝ်ႈ လႄႈ မၼ်းၵေႃႈၸင်ႇလႆႈၶီႇမႃႉလႅၼ်ႈပၢႆႈမႃးသေ မႃးထိုင်သႂ်ႇတီႈသုမ်ႉယွၵ်းဢၼ်ၼိုင်ႈ လႄႈ ဢၼ်ပဵၼ်ၸဝ်ႈၸၢႆးၵေႃႈ ၵွပ်ႈပိူဝ်ႈဝႃႈထုၵ်ႇပိူၼ်ႈလမ်းၶႃႈႁႅမ်လႄႈ ၸင်ႇၼႅတ်ႈၶဝ်ႈၵႂႃႇပႅပ်ႉတီႈၼႂ်းသုမ်ႉၼၼ်ႉ။ ၵူၺ်းၵႃႈ ၽိူဝ်ႇမႃးထိုင်တီႈတၢင်းၼႂ်း လႆႈႁၼ်မႄႈယိင်းသၢဝ်ႁၢင်ႈလီၼွၼ်းယူႇဝႆႉသေ ဢၼ်ပဵၼ်ၸဝ်ႈၸၢႆးၵေႃႈ ၸင်ႇလႆႈမဝ်းၸွမ်းတၢင်းႁၢင်ႈလီၸဝ်ႈယိင်းၵေႃႉၼႆႉၵႂႃႇၵမ်းလဵဝ်။ လႄႈ မိူဝ်ႈဢၼ်ၸဝ်ႈယိင်းၵႅဝ်ႈတႃႇရႃႇတိုၼ်ႇၶိုၼ်ႈမႃး လႄႈ ႁၼ်ၵူၼ်းၸၢႆးၸုၵ်းသေ တူၺ်းၼႃႈမၼ်းၼၢင်းယူႇၵေႃႈ ၸင်ႇလႆႈတူၵ်းၸႂ်ၼႃႇ လႄႈ ၸင်ႇလႆႈပွင်ႉလႃႇသေ ႁေႃႈလိုပ်ႈၸဝ်ႈၸၢႆးၵရိတ်ႉၼိၽူပ်ႉၼႆႉ ဢွၵ်ႇၵႂႃႇၽၢႆႇတၢင်းၼွၵ်ႈၵမ်းလဵဝ်။ ၵူၺ်းၵႃႈ ဢၼ်ပဵၼ်ၸဝ်ႈၸၢႆးၵေႃႈ ၸင်ႇလႆႈယွၼ်းဢၶႂၢင်ႉသေ ပိူဝ်ႈတႃႇတေယူႇဝႆႉတီႈၼႂ်းၼႆႉ ၵွပ်ႈပိူဝ်ႈဝႃႈ ၸဝ်ႈၸၢႆးထုၵ်ႇၺႃးပိူၼ်ႈလမ်းၶႃႈႁႅမ်ၼႆသေ လႄႈ သမ်ႉပၢႆလႆႈႁပ်ႉတၢင်းၸဵပ်းဝၢတ်ႇဝႆႉလူးၵွၼ်ႇ။ လႄႈ မိူဝ်ႈယၢမ်းၼင်ႇၼၼ် ဢၼ်ပဵၼ်ၸဝ်ႈယိင်းၵႅဝ်ႈတႃႇရႃႇၵေႃႈ ၸင်ႇလႆႈယိၼ်းဢေးလူ မိူဝ်ႈဢၼ်ၸဝ်ႈၸၢႆးလၢတ်ႈၸိူင်ႉၼင်ႇၼၼ် လႄႈ ၵမ်းၼၼ်ႉၵေႃႈ ၸင်ႇလႆႈပၼ်ၶႂၢင်ႉ လႄႈ ယွၼ်းထၢမ်ထိုင်လွင်ႈၸဝ်ႈၸၢႆး ဝႃႈၸဝ်ႈၸၢႆးၵေႃႉၼႆႉ လုၵ်ႉတီႈလႂ်မႃး။ ၵမ်းၼၼ်ႉ ဢၼ်ပဵၼ်ၸဝ်ႈၸၢႆးၵရိတ်ႉၼိၽူပ်ႉၵေႃႈ ၸင်ႇလႆႈလၢတ်ႈၼႄလွင်ႈတၢင်းၵူႈၸိူဝ်ႉၵူႈလွင်ႈ လၢတ်ႈဝႃႈမၼ်းလႆႈမႃးလႄႇတူၺ်းၶႅပ်ႇလိၼ်လိၼ်ဝၢၼ်ႈမိူင်း ၵူၺ်းၵႃႈၺႃးၸုမ်းၸူၼ်ၸွမ်းၶႃႈႁႅမ်မၼ်းၼႆသေ မိူဝ်ႈလၢတ်ႈလွင်ႈတူဝ်ၵဝ်ႇမူတ်းယဝ်ႉၵေႃႈ ဢၼ်ပဵၼ်ၸဝ်ႈၸၢႆးၵရိတ်ႉၼိၽူပ်ႉၵေႃႈ ၸင်ႇလႆႈထၢမ်ထိုင်လွင်ႈၸဝ်ႈယိင်းၵေႃႉၼႆႉသေ မိူဝ်ႈယၢမ်းၼင်ႇၼၼ် ဢၼ်ပဵၼ်ၸဝ်ႈယိင်းၵေႃႉၼႆႉ ဢမ်ႇၶႂ်ႈလၢတ်ႈၼႄလွင်ႈပိုၼ်းမၼ်းလင်မၼ်းတႄႉၵေႃႈ မၼ်းၸင်ႇလၢတ်ႈတီႈၸဝ်ႈၸၢႆးဝႃႈ မၼ်းၼၢင်းပဵၼ်လုၵ်ႈဢွၼ်ႇၽၢၼ်ပေႃႈမႄႈ ထုၵ်ႇမႃးပွႆႇၽႃႈဝႆႉယူႇတီႈၼႂ်းပႃႇထိူၼ်ႇလိုၵ်ႉၼႆႉ တင်းႁိုင်ယဝ်ႉၼႆသေ လႄႈ ၵမ်းၼၼ်ႉ ဢၼ်ပဵၼ်ၸဝ်ႈၸၢႆးလႆႈႁူႉၸိူင်ႉၼၼ်ၼၼ်ႉယဝ်ႉၵေႃႈ ၸင်ႇလႆႈယိၼ်းဢေးလူတေႃႇၼိူဝ်ၸဝ်ႈယိင်းၵႅဝ်ႈတႃႇရႃႇသေ ထိုင်တီႈဢၼ်ပဵၼ်ၸဝ်ႈယိင်းၵႅဝ်ႈတႃႇရႃႇ ၵႂႃႇယိပ်းဢဝ်ဢၼ်ပဵၼ်ယႃႈယႃသၽႃႇဝ ႁိမ်းၶၢင်ႈႁိူၼ်း မႃးႁဵတ်းသေ ယူတ်းယႃပၼ်တၢင်းၸဵပ်းဝၢတ်ႇ လႄႈ ႁႃၶဝ်ႈႁႃၼမ်ႉပၼ်ႁႂ်ႈၸဝ်ႈၸၢႆးၵရိတ်ႉၼိၽူပ်ႉၼႆႉလႆႈၵိၼ်သေ လႄႈ ၵမ်းၼၼ်ႉ ဢၼ်ပဵၼ်ၸဝ်ႈယိင်းၵႅဝ်ႈတႃႇရႃႇၵေႃႈ ၸင်ႇလႆႈၵႂႃႇၼွၼ်း လႄႈ ဢၼ်ပဵၼ်ၶၢဝ်းယၢမ်းၵၢင်ၼႂ်မႃးၵေႃႈ ၸဝ်ႈယိင်းၵႅဝ်ႈတႃႇရႃႇၼႆႉၵေႃႈ ၸင်ႇလႆႈမႃးၸွႆႈယူတ်းယႃပၼ် ဢၼ်ပဵၼ်ၸဝ်ႈၸၢႆးၵရိတ်ႉၼိၽူပ်ႉ ထိုင်တီႈႁွႆးတၢင်းၸဵပ်းဝၢတ်ႇၼၼ်ႉလႄႈ ႁၢႆၵႂႃႇၵမ်းလွႆးလွႆးသေ ၶႃတင်းသွင်လႆႈၸႂ်ႉၸၢတ်ႈပၢၼ်ယူႇၸွမ်းၵၼ်တီႈၼႆႈ ၶၢဝ်းတၢင်းႁိုင်ယူႇ။ လႄႈ မိူဝ်ႈယၢမ်းၼင်ႇၼၼ် ၶၢဝ်းယၢမ်းႁိုင်မႃး လွင်ႈၸမ်ၸဝ်ႈဢၼ်တီႈၼႂ်းၵၢင်ၵႄႈၶႃတင်းသွင်ၵေႃႈ ယိင်ႈယႂ်ႇမႃးသေ ထိုင်တီႈလွင်ႈမိုတ်ႈၵိုဝ်း လႆႈယဵၼ်းပဵၼ်လွင်ႈႁၵ်ႉသေ ၵမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈၸၢႆးၵရိတ်ႉၼိၽူပ်ႉၵေႃႈ ၸင်ႇလၢတ်ႈၼႄၸဝ်ႈယိင်းသိုဝ်ႈသိုဝ်ႈဝႃႈ ၸဝ်ႈၸၢႆးလၵ်ႉလွမ်ႁၵ်ႉမၼ်း ၸဵမ်မိူဝ်ႈတႄႇႁၼ်မၼ်းပွၵ်ႈဢွၼ်တၢင်းသုတ်းယဝ်ႉၼႆသေ ၵမ်းၼၼ်ႉၵေႃႈ ၸင်ႇႁဵတ်းႁႂ်ႈဢၼ်ပဵၼ်ၸဝ်ႈယိင်းၵႅဝ်ႈတႃႇရႃႇၵေႃႈ လီဢၢႆသေ ဝၢႆႇၼႃႈယဝ်ႉ ၶိုၼ်းလၢတ်ႈဝႃႈ ၸဝ်ႈယိင်းၵေႃႈ လႆႈလၵ်ႉလွမ်ႁၵ်ႉမႅၼ်ႈၼိူဝ်ၵရိတ်ႉၼိၽူပ်ႉ ၸဵမ်မိူဝ်ႈဝၼ်းဢွၼ်တၢင်းၼၼ်ႉယဝ်ႉၼႆသေ လႄႈ တႄႇဢဝ်မိူဝ်ႈၼၼ်ႉမႃး ၶႃတင်းသွင်ၵေႃႈ ယူႇၸွမ်းၵၼ်။ ၵူၺ်းၵႃႈ မိူဝ်ႈဢွၼ်တၢင်းၸဵပ်းဝၢတ်ႇ ၸဝ်ႈၸၢႆးႁၢႆလီယဝ်ႉၵေႃႈ ၸဝ်ႈၸၢႆးၼႆႉ တေလႆႈပွၵ်ႈမိူဝ်းၶိုၼ်းတီႈဝၢၼ်ႈမိူင်းသေၵွၼ်ႇ။ လႄႈ ၸဝ်ႈၸၢႆးၵရိတ်ႉၼိၽူပ်ႉ လႆႈပၼ်ၵႂၢမ်းမၼ်ႈၵႅၼ်ႇဝႃႈ မၼ်းတေပွၵ်ႈမႃးယွၼ်းဢဝ်ဢၼ်ပဵၼ် ၸဝ်ႈယိင်းၵႅဝ်ႈတႃႇရႃႇၼႆႉ မိူဝ်းၸွမ်းမၼ်းၶိုၼ်းၼႆသေ ၵမ်းၼၼ်ႉ ဢၼ်ပဵၼ်ၸဝ်ႈၸၢႆးၵရိတ်ႉၼိၽူပ်ႉၵေႃႈ ၸင်ႇလႆႈဢွၵ်ႇၶၢဝ်းတၢင်းသေ ပွၵ်ႈမိူဝ်းၶိုၼ်းတီႈဝၢၼ်ႈမိူင်း။ ၵမ်းၼၼ်ႉၵေႃႈ ဝၢႆးသေၸဝ်ႈၸၢႆးပွၵ်ႈမိူဝ်း ဢၼ်ပဵၼ်ၸဝ်ႈပေႃႈၸဝ်ႈမႄႈၸဝ်ႈယိင်းၵႅဝ်ႈတႃႇရႃႇ လႄႈတင်းပီႈသၢဝ်မၼ်း လႄႈၼွင်ႉသၢဝ်မၼ်းၵေႃႈ ၸင်ႇလႆႈဢွၼ်ၵၼ်မႃးလႄႇၸႂ်း ပိူဝ်ႈတႃႇတေမႃးတူၺ်းဝႃႈ ယူႇၵိၼ်ၸိူင်ႉႁိုဝ်။ ၵမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈယိင်းၵႅဝ်ႈတႃႇရႃႇ လႆႈႁၼ်ၸဝ်ႈပေႃႈၸဝ်ႈမႄႈ လႄႈပီႈၼွင်ႉမၼ်းမႃး ၵွပ်ႈပိူဝ်ႈဝႃႈ ႁိုင်ၶၢဝ်းတၢင်း 10 ပီယဝ်ႉ ဢမ်ႇတွၼ်ႉမႃးလႄႇၸႂ်းမၼ်းသေပွၵ်ႈ။ ၵူၺ်းၵႃႈ မိူဝ်ႈဢၼ်ၸဝ်ႈၼိူဝ်ႁူဝ် ၶဝ်ႈၵႂႃႇငွၵ်ႈတီႈၼႂ်းသုမ်ႉၼၼ်ႉၵေႃႈ သမ်ႉပေႃးတူၵ်းၸႂ်လူင်ၵႂႃႇ ၵွပ်ႈပိူဝ်ႈလုၵ်ႈသၢဝ်ဢၼ်ႁၢင်ႈၸႃႉမၼ်း မိူဝ်ႈၵွၼ်ႇၼၼ်ႉ မိူဝ်ႈလဵဝ်လႆႈယဵၼ်းပဵၼ်ၸဝ်ႈယိင်းဢၼ်ႁၢင်ႈလီတႄႉတႄႉၼႆသေ ထိုင်တီႈလၵ်ႉလွမ်ဢၢမ်း။ ၵူၺ်းၵႃႈ တီႈၼႂ်းၸႂ်ၸဝ်ႈၼိူဝ်ႁူဝ်ၼႆႉၵေႃႈ သမ်ႉၶႂ်ႈလႆႈလွင်ႈဢမ်းၼၢတ်ႈယိင်ႈယႂ်ႇသေ မၼ်းၸင်ႇဝူၼ်ႉဝႃႈ ပေႃးလုၵ်ႈသၢဝ်မၼ်းႁၢင်ႈလီမႃးယဝ်ႉၵေႃႈ ဢဝ်ၵႂႃႇတႄႇပွႆးပၢင်ၶႅၵ်ႇၸွမ်းၸဝ်ႈၸၢႆးတၢင်ႇမိူင်းၵေႃႈ တေလႆႈမႃးပဵၼ်ပီႈၼွင်ႉၸိူဝ်ႉၶိူဝ်းမၼ်းၼႆသေ ၵမ်းၼၼ်ႉၵေႃႈ မၼ်းၸင်ႇလႆႈဝူၼ်ႉလႆႈၸိူင်ႉၼၼ်သေ ၸင်ႇလႆႈၶိုင်ႁႃလွၵ်းလၢႆး ပိူဝ်ႈတႃႇတေမႃးဢဝ်ၸဝ်ႈယိင်းၵႅဝ်ႈတႃႇရႃႇၼႆႉ ၵႂႃႇတႄႇၼႃႈႁိူၼ်းၸွမ်းပိူၼ်ႈ။ လႄႈ ၵမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈၼိူဝ်ႁူဝ်ၼႆႉၵေႃႈ ၸင်ႇလႆႈလၢတ်ႈၵႂၢမ်းဢွၼ်ႇဝွၼ်းသေ ယွမ်းတၢင်းၽိတ်းတေႃႇလုၵ်ႈသၢဝ်မၼ်းဝႃႈ ၶႂၢင်ႉပၼ်ပေႃႈၼႃႈမိူဝ်ႈပူၼ်ႉမႃး ပွႆႇၽႃႈပႅတ်ႈလုၵ်ႈတီႈၼႂ်းပႃႇထိူၼ်ႇ။ ၵွပ်ႈပိူဝ်ႈၸိူင်ႉၼၼ် မိူဝ်ႈလဵဝ်ထိုင်ၶၢဝ်းယၢမ်းလုၵ်ႈတေလႆႈပွၵ်ႈမိူဝ်းယူႇၸွမ်းၵေႃႉပဵၼ်ပေႃႈယဝ်ႉၼႆသေ ၼႂ်းၶၢဝ်းယၢမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈယိင်းၵႅဝ်ႈတႃႇရႃႇၵေႃႈ တိုၵ်ႉဝူၼ်ႉၵႂၢင်ႈယူႇ ထိုင်တီႈဢၼ်ပဵၼ်ၸဝ်ႈၼၢင်းမႄႈသီၸၼ်ႇတႃႇၵေႃႈ လႆႈမႃးၸွႆႈဢွၼ်ႇဝွၼ်းသေ ႁဵတ်းႁႂ်ႈဢၼ်ပဵၼ်ၸဝ်ႈယိင်းၵႅဝ်ႈတႃႇရႃႇဝူၼ်ႉၵႂၢင်ႈ ထႅင်ႈတၢင်းၼိုင်ႈၵေႃႈ ပႂ်ႉၵူၼ်းၵေႃႉဢၼ်ႁၵ်ႉ လႄႈ ထႅင်ႈတၢင်းၼိုင်ႈၵေႃႈ ပဵၼ်ပေႃႈလႄႈမႄႈ လႄႈ ၸင်ႇလႆႈတႅပ်းတတ်းသဵၼ်ႈၸႂ် ၸွမ်းၸဝ်ႈၼိူဝ်ႁူဝ်လႄႈ တင်းၸဝ်ႈၼၢင်းမႄႈသီ ပွၵ်ႈမိူဝ်းၶိုၼ်းတီႈဝၢၼ်ႈမိူင်း။ လႄႈ မိူဝ်ႈမိူဝ်းထိုင်တီႈဝၢၼ်ႈမိူင်းၼၼ်ႉၵေႃႈ ဢၼ်ပဵၼ်ၸဝ်ႈၼိူဝ်ႁူဝ်ၼႆႉၵေႃႈ ၸင်ႇလႆႈလၢတ်ႈၼႄလွင်ႈတင်ႈၸႂ် တီႈဢၼ်မၼ်းမီးဝႆႉသေ လၢတ်ႈဝႃႈ တုၵ်းယွၼ်းႁႂ်ႈဢၼ်ပဵၼ်ၸဝ်ႈယိင်းၵႅဝ်ႈတႃႇရႃႇၼႆႉ တႄႇပွႆးပၢင်ၶႅၵ်ႇ သွမ်းၸဝ်ႈၸၢႆးတၢင်ႇမိူင်း ၼင်ႇႁိုဝ်ဝၢၼ်ႈမိူင်းပီႈၼွင်ႉမၼ်းၼၼ်ႉ တေၼမ်မႃးလိူဝ်။ ဢၼ်ပဵၼ်ၸဝ်ႈယိင်းၵႅဝ်ႈတႃႇရႃႇၵေႃႈ ၸင်ႇလႆႈၶတ်းၸႂ်တွပ်ႇထဵင်ယူႇသေတႃႉ ၵူၺ်းၵႃႈဝႃႈ ဢမ်ႇၸၢင်ႈတွပ်ႇထဵင်ၵၢင်ၸႂ်ၵေႃႉပဵၼ်ပေႃႈလႆႈ။ လႄႈ ၵမ်းၼၼ်ႉ ဢၼ်ပဵၼ်ၸဝ်ႈၼိူဝ်ႁူဝ်ၵေႃႈ ၸင်ႇလၢတ်ႈဝႃႈ ပဵၼ်ၸိူင်ႉႁိုဝ်ၵေႃႈ ၸဝ်ႈယိင်းၵႅဝ်ႈတႃႇရႃႇ တေလႆႈတႄႇပွႆးပၢင်ၶႅၵ်ႇ ၸွမ်းၼင်ႇဢၼ်ပေႃႈမၼ်းဢၢင်ႈဢၢၼ်းၼႆသေ လႄႈ ဢၼ်ပဵၼ်ၸဝ်ႈၼိူဝ်ႁူဝ်ၵေႃႈ ၸင်ႇလႆႈတႅမ်ႈလိၵ်ႈပိုၼ်ၶၢဝ်ႇဢွၵ်ႇၵႂႃႇဝႃႈ ပိုတ်ႇတူဝ်လုၵ်ႈသၢဝ်သေ ႁႂ်ႈၸဝ်ႈၸၢႆးတၢင်ႇဝၢၼ်ႈတၢင်ႇမိူင်း မႃးတွင်ႈထၢမ်ဢဝ်လုၵ်ႈသၢဝ်ၵေႃႉၵၢင်မၼ်းၼႆႉၼႆသေ တႅၵ်ႈသမ်ႉဝႃႈ ၸဝ်ႈယိင်းၵႅဝ်ႈတႃႇရႃႇၼႆႉ တေသႂ်ႇထိုင်ၸဝ်ႈၸၢႆးၵိတ်ႉတိၽူပ်ႉယူႇသေတႃႉၵေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ်ၵႂႃႇၶိုၼ်း လႄႈ လၵ်ႉလွမ်ႁွင်ႉႁႆႈယူႇၵေႃႉလဵဝ်။ လႄႈ ၽၢႆႇတၢင်းၸဝ်ႈၸၢႆးၵိတ်ႉတိၽူပ်ႉ မိူဝ်ႈပွၵ်ႈမႃးထိုင်တီႈဝၢၼ်ႈမိူင်းၶိုၼ်းယဝ်ႉၵေႃႈ ဢၼ်ပဵၼ်ၸဝ်ႈပေႃႈၸဝ်ႈမႄႈမၼ်းၵေႃႈ ၸင်ႇလႆႈယိၼ်းၸူမ်း လႄႈ သမ်ႉပႆႇလၢတ်ႈၼႄဝႃႈ မၼ်းၸၢႆးတေၵႂႃႇယွၼ်းဢဝ်ဢၼ်ပဵၼ်ယိင်းသၢဝ်ၽၢၼ်ပေႃႈမႄႈ ယူႇတီႈၼႂ်းပႃႇထိူၼ်ႇ။ ၵမ်းၼၼ်ႉ ၽၢႆႇတၢင်းၸဝ်ႈပေႃႈၶဝ် လႆႈငိၼ်းယဝ်ႉၵေႃႈ ဢမ်ႇပေႃးပဵင်းပေႃးၸႂ်ၵႃႈႁိုဝ်။ ၵူၺ်းၵႃႈ မိူဝ်ႈလႆႈႁူႉဝႃႈ ယိင်းသၢဝ်ၵေႃႉၼၼ်ႉ ပဵၼ်ၵူၼ်းၸွႆႈထႅမ်ဢသၢၵ်ႈလုၵ်ႈၸၢႆးမၼ်းဝႆႉ မၼ်းၵေႃႈၸင်ႇဢမ်ႇလႆႈႁၢမ်ႈသီးသေ ၸင်ႇလႆႈပၼ်ဢၶႂၢင်ႉ ၼင်ႇႁိုဝ်ၸဝ်ႈၸၢႆးၵိတ်ႉတိၽူပ်ႉၼႆႉ တေၵႂႃႇယွၼ်းဢဝ်ယိင်းသၢဝ်ၵေႃႉၼၼ်ႉ ႁႂ်ႈမႃးပဵၼ်မေး။ လႄႈ ဢၼ်ပဵၼ်ၸဝ်ႈၼိူဝ်ႁူဝ်ၵေႃႈ ၸင်ႇလႆႈသင်ႇႁႂ်ႈသိုၵ်းႁၢၼ်ၶဝ် ႁၢင်ႈႁႅၼ်းလေႃႉမႃႉသေ ၵႂႃႇႁပ်ႉဢဝ်ဢၼ်ပဵၼ်ၸဝ်ႈယိင်းၵႅဝ်ႈတႃႇရႃႇ တီႈၼႂ်းပႃႇထိူၼ်ႇၼၼ်ႉ။ ၵူၺ်းၵႃႈ မိူဝ်ႈဢၼ်ၸဝ်ႈၸၢႆးၵိတ်ႉတိၽူပ်ႉမႃးထိုင်တီႈၼႆႈ ႁႃတူဝ်ၸဝ်ႈယိင်းၵႅဝ်ႈတႃႇရႃႇၵေႃႈဢမ်ႇႁၼ်။ ၸဝ်ႈၸၢႆးၶတ်းၸႂ်ႁွင်ႉသႅၼ်ႁႃ သမ်ႉပေႃးၸွတ်ႇလူင်းၵႂႃႇသဵင်ႈၵေႃႈ ဢမ်ႇငိၼ်းသဵင်တွပ်ႇမႃး။ တေႃႇထိုင်ၵၢင်ဝၼ်း သမ်ႉပေႃးတူၵ်းလိၼ်သေတႃႉၵေႃႈ ဢမ်ႇႁၼ်ငဝ်းၸဝ်ႈယိင်းၵႅဝ်ႈတႃႇရႃႇ ပွၵ်ႈမႃးၶိုၼ်းတီႈႁၢင်ႈႁေႃ ႁိူၼ်းဢွၼ်ႇမၼ်းၼႆႉၶိုၼ်းၼႆသေ ဢၼ်ပဵၼ်ၸဝ်ႈၸၢႆးၵိတ်ႉတိၽူပ်ႉၵေႃႈ ယိၼ်းၶီငဝ်မွင်ၸႂ်ၼႃႇသေ လႄႈ ၵမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈၸၢႆးၵိတ်ႉတိၽူပ်ႉၵေႃႈ ၸင်ႇလႆႈပွၵ်ႈမိူဝ်းၶိုၼ်းတီႈဝၢၼ်ႈမိူင်း။ လႄႈ မိူဝ်ႈမိူဝ်းထိုင်ၶိုၼ်းတီႈဝၢၼ်ႈမိူင်းယဝ်ႉၵေႃႈ ဢၼ်ပဵၼ်ၸဝ်ႈၸၢႆးၵိတ်ႉတိၽူပ်ႉၼႆႉၵေႃႈ ဢမ်ႇယွမ်းၵိၼ်ၶဝ်ႈၵိၼ်သင် ၵိၼ်လဝ်ႈမဝ်းသေ ဝူၼ်ႉၼမ်ၸွမ်းၵေႃႉႁၵ်ႉဢၼ်ႁၢႆၵႂႃႇၼၼ်ႉယူႇ ႁဵတ်းၼၼ်သေ ထိုင်တီႈဢၼ်ပဵၼ်ၸဝ်ႈၼိူဝ်ႁူဝ် လႄႈ တင်းၸဝ်ႈၼၢင်းမႄႈသီႇ မႆႈၸႂ်တေႃႇၵေႃႉဢၼ်ပဵၼ်လုၵ်ႈၸၢႆးသေ ၸင်ႇလၢတ်ႈၵၼ်ဝႃႈ ႁႃမေးပၼ်မၼ်းသေတေလီယဝ်ႉ၊ ယိၼ်းဢေးလူၼႃႇ လုၵ်ႈၸၢႆးႁဝ်း ဢမ်ႇပဵၼ်ႁဵတ်းၵၢၼ်ဝၢၼ်ႈၵၢၼ်မိူင်းသင်ယဝ်ႉၼႆသေ ၵမ်းၼၼ်ႉ ၸဝ်ႈၼိူဝ်ႁူဝ်ၵေႃႈ ၸင်ႇလၢတ်ႈၼႄၸဝ်ႈၸၢႆးၵိတ်ႉတိၽူပ်ႉဝႃႈ ႁႂ်ႈၵႂႃႇလိူၵ်ႈဢဝ်ၸဝ်ႈၼၢင်းမႄႈသီႇ ပိူဝ်ႈတႃႇတေမႃးပဵၼ်ၼၢင်းမေး။ တႅၵ်ႈသမ်ႉဝႃႈ ဢၼ်ပဵၼ်ၸဝ်ႈၸၢႆးၵိတ်ႉတိၽူပ်ႉၼႆႉ ဢမ်ႇပဵင်းပေႃးၸႂ်ၵေႃႈ ၵွပ်ႈၼႆႉပဵၼ်လွင်ႈတၢင်းတင်ႈၸႂ်ၵေႃႉပဵၼ်ပေႃႈလႄႈ ၵႃႈတေလႆႈႁဵတ်းၸွမ်း။ လႄႈ ၸဝ်ႈၸၢႆးၵေႃႈ တေလႆႈၵႂႃႇၶဝ်ႈပၢင်လိူၵ်ႈၸဝ်ႈယိင်း တီႈဝၢၼ်ႈမိူင်းသူႇထူၼ်းသေ လႄႈ ၵမ်းၼၼ်ႉၵေႃႈ ၸင်ႇလႆႈထိုင်မႃးဝၼ်းလိူၵ်ႈၵူပ်ႉၵူႈယဝ်ႉလႄႈ တီႈဝၢၼ်ႈမိူင်းသူႇထူၼ်းၵေႃႈ ၸဝ်ႈၸၢႆးတၢင်ႇဝၢၼ်ႈတၢင်ႇမိူင်း ဢွၼ်ၵၼ်မႃးပႂ်ႉတူၺ်းလုၵ်ႈသၢဝ်ၸဝ်ႈၼိူဝ်ႁူဝ် သမ်ႉပေႃးဢွၼ်ၵၼ်တဵမ်လူင်ၵႂႃႇမူတ်းသေ လႄႈ ၵမ်းၼၼ်ႉ ၽၢႆႇတၢင်းၸဝ်ႈယိင်းၵႅဝ်ႈတႃႇရႃႇၵေႃႈ ၸင်ႇလႆႈယိပ်းဢဝ်ၶူႈမွၵ်ႇသေ လူင်းမႃးလိူၵ်ႈဢဝ်ၵေႃႉဢၼ်ပဵၼ်ၸဝ်ႈၽူဝ်။ ၵူၺ်းၵႃႈ ၼႂ်းၶၢဝ်းယၢမ်းၼၼ်ႉၵေႃႈ ဢၼ်ပဵၼ်သၢႆတႃၶွင်ၸဝ်ႈယိင်းၵႅဝ်ႈတႃႇရႃႇၼၼ်ႉၵေႃႈ ၸင်ႇလႆႈၵႂႃႇဝၢႆႇႁၼ်မႅၼ်ႈ ဢၼ်ပဵၼ်ၸဝ်ႈၸၢႆးၵိတ်ႉတိၽူပ်ႉသေ ၵမ်းၼၼ်ႉ ၸဝ်ႈၸၢႆးၵိတ်ႉတိၽူပ်ႉၵေႃႈ မီးတၢင်းသိူဝ်းၸႂ်ၼႃႇ၊ ၶႃတင်းသွင်ၵေႃႈ ၸင်ႇလႆႈလႅၼ်ႈၶဝ်ႈၵႂႃႇၵွတ်ႇၵၼ် လူၺ်ႈတၢင်းၸႂ်ထိုင်။ ၵူၺ်းၵႃႈ ၼႂ်းၶၢဝ်းယၢမ်းၼၼ်ႉ ဢၼ်ပဵၼ်ၸဝ်ႈယိင်းသေႃႉၵဵတ်ႇ ၼွင်ႉၸဝ်ႈယိင်းၵႅဝ်ႈတႃႇရႃႇ လႆႈႁၼ်ၸဝ်ႈၸၢႆးယဝ်ႉၵေႃႈ သမ်ႉမဝ်းၵႂႃႇၸွမ်းသေ ဝူၼ်ႉဢၢၼ်းၶႂ်ႈလႆႈ ၵွပ်ႈပိူဝ်ႈဝႃႈ မၼ်းၶႂ်ႈလႆႈ ဢၼ်ပဵၼ်ၸဝ်ႈၸၢႆးၵိတ်ႉတိၽူပ်ႉ မႃးပဵၼ်ၸဝ်ႈၽူဝ်။ လႄႈ မိူဝ်ႈဝၼ်းဢၼ် ၸဝ်ႈယိင်းၵႅဝ်ႈတႃႇရႃႇ တေလႆႈၵႂႃႇ ၶဝ်ႈပွႆးပၢင်ၶႅၵ်ႇ တီႈဝၢၼ်ႈမိူင်းၸဝ်ႈၸၢႆးၵရိၼ်ႇၼိၽူပ်ႉၼၼ်ႉၵေႃႈ ဢၼ်ပဵၼ်ၸဝ်ႈယိင်းသေႃႉၵဵတ်ႇၵေႃႈ ၸင်ႇလႆႈႁၢင်ႈႁႅၼ်းၸုမ်းၸူၼ်မၼ်းဝႆႉသေ မႃးၺွပ်းဢဝ်တူဝ်ၸဝ်ႈယိင်းၵႅဝ်ႈတႃႇရႃႇၼႆႉ ၵႂႃႇပွႆႇတီႈၼႂ်းပႃႇထိူၼ်ႇသေ မၼ်းၼၢင်းၵေႃႈ ၸင်ႇလႆႈလၢႆႈဢဝ်သိူဝ်ႈၶူဝ်း ဢၼ်ပဵၼ်ပီႈသၢဝ်သေ ပူၵ်ႉၼႃႈပူၵ်ႉတႃယဝ်ႉ ၵႂႃႇၶဝ်ႈပၢင်ၶႅၵ်ႇ တီႈဝၢၼ်ႈမိူင်းၸဝ်ႈၸၢႆးၵရိၼ်ႇၼိၽူပ်ႉ။ လႄႈ ဢၼ်ပဵၼ်ၸဝ်ႈယိင်းၵႅဝ်ႈတႃႇရႃႇတႄႉ ၸင်ႇလႆႈၺႃးသိုၵ်းႁၢၼ်ၶဝ် ၺွပ်းဢဝ်မၼ်းၼၢင်း မႃးပွႆႇဝႆႉၶိုၼ်း တီႈၼႂ်းသုမ်ႉၵၢင်ပႃႇထိူၼ်ႇ လႄႈ မႃးမတ်ႉမၼ်းၼၢင်းဝႆႉ ၼင်ႇႁိုဝ်တေဢမ်ႇလႆႈၶဝ်ႈၵႂႃႇယႃႉပွႆးပၢင်ၶႅၵ်ႇမၼ်းၼႆသေ လႄႈ ၽၢႆႇတၢင်းၸဝ်ႈၸၢႆးၵရိၼ်ႇၼိၽူပ်ႉ ၵွပ်ႈပိူဝ်ႈဢမ်ႇႁူႉဝႃႈ ၸဝ်ႈသၢဝ်ၼၼ်ႉပဵၼ်တူဝ်ပွမ် လႄႈ သမ်ႉပၢႆပူၵ်ႉၼႃႈလူင်ဝႆႉသေ လႄႈ ၵမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈၸၢႆးၵရိၼ်ႇၼိၽူပ်ႉၵေႃႈ ၶဝ်ႈၵႂႃႇၸမ်ၸမ် ဢၢၼ်းတေၵႂႃႇပိုတ်ႇတူၺ်းၼႃႈၸဝ်ႈသၢဝ်။ ၵူၺ်းၵႃႈ ၸဝ်ႈယိင်းသေႃႉၵဵတ်ႇလၢတ်ႈဝႃႈ ၼႆႉပဵၼ်ၽိင်ႈထုင်းဝၢၼ်ႈမိူင်းၶဝ် ၸဝ်ႈသၢဝ်တေလႆႈပိၵ်ႉၼႃႈပိၵ်ႉတႃဝႆႉ တေႃႇမိူင်းသမ်ႉပေႃးလႅင်း ၼႂ်းၶမ်ႈၶိုၼ်းၼႆႉ တေဢမ်ႇလႆႈပိုတ်ႇၼႃႈၼႆသေ ထိုင်တီႈႁဵတ်းႁႂ်ႈဢၼ်ပဵၼ်ၸဝ်ႈၸၢႆးၼႆႉ လႆႈယုမ်ႇယမ်ၵႂႃႇ။ လႄႈ ၼႂ်းၶမ်ႈၶိုၼ်းၼၼ်ႉ မိူဝ်ႈၶႃတင်းသွင် တိုၵ်ႉၸမ်တေၼွၼ်းလူၺ်ႈၵၼ်သေ မိူဝ်ႈၽွင်းၼင်ႇၼၼ်ၵူၺ်းၼင်ႇၵဝ်ႇ ၵွပ်ႈပိူဝ်ႈဝႃႈ ဢၼ်ပဵၼ်ၸဝ်ႈယိင်းသေႃႉၵဵတ်ႇၼႆႉ ၸႂ်မိူၵ်ႈလိူင်ႇလႄႈ ထိုင်တီႈႁဵတ်းႁႂ်ႈဢၼ်ပဵၼ်ၸဝ်ႈၼၢင်းၽီမႆႉၼၼ်ႉ လႆႈၼႄတူဝ်ဢွၵ်ႇမႃးသေ လႆႈၸီႉသႂ်ႇတီႈတူဝ်ၸဝ်ႈယိင်းသေႃႉၵဵတ်ႇဝႃႈ မၼ်းၼၢင်းဢမ်ႇၸႂ်ႈတူဝ်ၸဝ်ႈယိင်းၵႅဝ်ႈတႃႇရႃႇ မၼ်းၼၢင်းပဵၼ်တူဝ်ပွမ်ၼႆသေ ထိုင်တီႈႁဵတ်းႁႂ်ႈၸဝ်ႈယိင်းသေႃႉၵဵတ်ႇၼၼ်ႉ တူၵ်းၸႂ်လူင်ၵႂႃႇ။ လႄႈ ဢၼ်ပဵၼ်ၸဝ်ႈၸၢႆးၵေႃႈ လႆႈၸႂ်ႉၶၢဝ်းယၢမ်းၼႆႉသေ ပိုတ်ႇတူၺ်းၼႃႈမၼ်း လႄႈ လႆႈႁူႉဝႃႈ ဢၼ်ၼႆႉဢမ်ႇၸႂ်ႈၸဝ်ႈသၢဝ်မၼ်း။ လႄႈ ဢၼ်ပဵၼ်ၸဝ်ႈၸၢႆးၼႆႉၵေႃႈ ၸင်ႇလႆႈၸႂ်လမ်ၼႃႇ မိူဝ်ႈယၢမ်းၸိူင်ႉၼင်ႇၼၼ် ၸင်ႇလႆႈတဵၵ်းတဵင်ထၢမ်ႁႃလွင်ႈတႄႉ။ ၵမ်းၼၼ်ႉၵေႃႈ ထိုင်တီႈၸဝ်ႈယိင်းသေႃႉၵဵတ်ႇၼႆႉ ယွမ်းလၢတ်ႈၼႄလွင်ႈတႄႉဢွၵ်ႇမႃးဝႃႈ မၼ်းၼၢင်းလႆႈႁၵ်ႉမႅၼ်ႈၼိူဝ်ၸဝ်ႈၸၢႆးယဝ်ႉသေ ၵွပ်ႈပိူဝ်ႈၸိူင်ႉၼၼ် ၶႂ်ႈယူႇၸမ်ဢၼ်ပဵၼ်ၸဝ်ႈၸၢႆး ႁႂ်ႈပဵၼ်ၸဝ်ႈၽူဝ်။ ၵူၺ်းၵႃႈ ၸဝ်ႈၸၢႆးဢမ်ႇသူၼ်ၸႂ်သင် ထၢမ်ႁႃလွင်ႈတႄႉသေ မိူဝ်ႈဢၼ်သေႃႉၵဵတ်ႇလၢတ်ႈဝႃႈ ၵႅဝ်ႈတႃႇရႃႇယူႇတီႈၼႂ်းသုမ်ႉၵၢင်ပႃႇထိူၼ်ႇၼႆၵေႃႈ ဢၼ်ပဵၼ်ၸဝ်ႈၸၢႆးၵေႃႈ ၸင်ႇလႆႈၶဝ်ႈမႃးတီႈၼႂ်းၵၢင်ပႃႇထိူၼ်ႇသေ မႃးႁၼ်ၵေႃႉႁၵ်ႉထုၵ်ႇမတ်ႉဝႆႉယူႇလႄႈ ၸင်ႇလႆႈၵႄႈပၼ်ၸိူၵ်ႈသေ ဢဝ်ပွၵ်ႈမိူဝ်းၶိုၼ်းတီႈဝၢၼ်ႈမိူင်း။ လႄႈ ၵမ်းၼၼ်ႉ ဢၼ်ပဵၼ်ၸဝ်ႈယိင်းၵႅဝ်ႈတႃႇရႃႇ လႄႈတင်းၸဝ်ႈၸၢႆးၵရိၼ်ႇၼိၽူပ်ႉၵေႃႈ ၸင်ႇလႆႈယူႇႁူမ်ႈႁွမ်းၸွမ်းၵၼ်သေ ၸွႆႈၵၼ်ဢုပ်ႉပိူင်ႇဝၢၼ်ႈမိူင်း ၸွမ်းသိၼ်ၸွမ်းထမ်းသေ ယူႇၸွမ်းၵၼ်ၵႂႃႇ တေႃႇၸူဝ်ႈသုတ်းပၢၼ်ယူႇယဝ်ႉ။ လႄႈ ၼႆႉၵေႃႈပဵၼ်ဢပုမ်ႇၸဝ်ႈယိင်းၵႅဝ်ႈတႃႇရႃႇ တီႈၶႃႈလႆႈဢဝ်မႃးပိၼ်ႇသေ ၶႆႈၼႄၽူႈပၼ်ႁႅင်းၶႃႈၵူႈၵေႃႉ ၼႂ်းဝၼ်းမိူဝ်ႈၼႆႉၶႃႈဢေႃႈ။ သင်ၸိူင်ႉၶႃႈၶႆႈၵႂႃႇလႄႈ မီးတီႈၽိတ်းတီႈပိူင်ႈၵႂႃႇၼႆၵေႃႈ ၶႅၼ်းတေႃႈဝၢင်းၶႂၢင်းပၼ်ၶႃႈ ယႃႇၼမ်သေၵမ်းၶႃႈ။ ထူပ်းၵၼ်ၼႂ်းၶလိပ်ႉဝီႇတီႇဢူဝ်ႇမႂ်ႇတၢင်းၼႃႈၶႃႈၵူႈၵေႃႉ။ မႂ်ႇသုင်ၶႃႈ။